မႂ်ႇသုင်ၶႃႈ ၶွင်တၢင်းႁူႉပိူင်ႁဝ်းၶႃႈ တေမႃးလၢတ်ႈၼႄလွင်ႈ မိူင်းဢၼ်မၢၵ်ႈမီးလႄႈ သေပိူၼ်ႈသိမ်းမိူင်း ၼႂ်းလုမ်ႈၾႃႉယူႇၶႃႈဢေႃႈ။ ဢၼ်ၼႆႉတေဢိင်ဢဝ် ငိုၼ်းၶဝ်ႈ ၼိုင်ႈၵေႃႉလႂ်တေႃႇပီ မီးၵႃႈႁိုဝ် ဢၼ်ႁွင်ႉဝႃႈ GDP ၼၼ်ႉၶႃႈဢေႃႈ။ တေပဵၼ်မိူင်းသင်လၢႆလၢႆ မႃးတူၺ်းၸွမ်းၵၼ်ၶႃႈ။ မၢႆ 10 တေမီးၸိုဝ်ႈဝႃႈ မိူင်းသၼ်ႇမႃႇရီႇၼူဝ်ႇၶႃႈ။ မိူင်းဢၼ်ၼႆႉ တေမီးယူႇၼႂ်းၵူၼ်းယူးရူပ်ႉၶႃႈ။ မိူင်းဢၼ်ၼႆႉ ၼပ်ႉယမ်ၽႃႇသႃႇၶရိတ်ႉၶႃႈဢေႃႈ။ ၽႃႇသႃႇၵႂၢမ်းလၢတ်ႈ တီႈမိူင်းၶဝ်တႄႉၵေႃႈ ႁမ်ႉပႃႈၼမ် တေၸႂ်ႉၽႃႇသႃႇဢီႇတလီႇၶႃႈ။ ဢိင်ဢဝ်လွင်ႈငိုၼ်းၶဝ်ႈ GDP ၵေႃႉလႂ်ၵေႃႉၼၼ်ႉၼၼ်ႉသေ ပဵၼ်မၢႆထီႉ 10 ၶႃႈဢေႃႈ။ ၵူၼ်းၼႂ်းမိူင်းၶဝ် ၼိုင်ႈၵေႃႉ ပေႃးႁဵတ်းၵၢၼ်ၶဝ်ႈတင်း 1 ပီၼႆႉ တေမီးငိုၼ်းၵၢၼ်ယူႇ 45,320 တေႃႇလႃႇၶႃႈ။ ပေႃးမႃးၼပ်ႉငိုၼ်းမၢၼ်ႈၼႆၸိုင် တေလႆႈယူႇငိုၼ်း 948 သႅၼ်ၶႃႈဢေႃႈ။ မၢႆထီႉ 9 မီးၸိုဝ်ႈဝႃႈ မိူင်းပရူႇၼၢႆး တႃႇရုသလၢမ်ႇ။ မိူင်းပရူႇၼၢႆး တႃႇရုသလၢမ်ႇၼႆႉ ဢူဝ်ႈၼပ်ႉၵူၼ်းၶဝ် တေမီးယူႇ 440,000 ၵေႃႉ။ မိူင်းဢၼ်ၼႆႉ တေမီးတီႈၸဵင်ႇၸၢၼ်းဝၼ်းဢွၵ်ႇ ၵူၼ်းဢေးသျႃးၶႃႈ။ မိူင်းဢၼ်ၼႆႉ ႁူဝ်ပၢၵ်ႇလႂ် ပႅတ်ႇ 70 ပုၼ်ႈၼၼ်ႉ တေလၢတ်ႈၵႂၢမ်း ၸႂ်ႉၵႂၢမ်းမႃႇလေးၶႃႈဢေႃႈ။ ၽႃႇသႃႇဢၼ်ၶဝ်ၼပ်ႉယမ်ၵၼ်တႄႉၵေႃႈ ႁူဝ်ပၢၵ်ႇ 80 ပုၼ်ႈ တေပဵၼ်ၽႃႇသႃႇဢိသလၢမ်ၶႃႈ။ လွင်ႈဢၼ်ၶဝ်မၢၵ်ႈမီးမၢႆထီႉ 9 ၼႆႉတႄႉၵေႃႈ တေပဵၼ်လွင်ႈ မိူင်းၶဝ်ၶုတ်းဢွၵ်ႇၼမ်ႉမၼ်းမဵၼ်သေလႄႈ ငိုၼ်းၶဝ်ႈ GDP ၼပ်ႉႁူဝ်ၵူၼ်းတေႃႇၼိုင်ႈၵေႃႉၼၼ်ႉ ၶဝ်ႈတင်း 1 ပီ တေမီးငိုၼ်းၶဝ်ႈ 74,500 တေႃႇလႃႇၶႃႈ။ မၢႆထီႉ 8 ၼႆႉ တေပဵၼ်မိူင်းဢမေႇရိၵၢၼ်ႇၶႃႈဢေႃႈ။ မိူင်းဢမေႇရိၵၢၼ်ႇၼႆႉ ပီႈၼွင်ႉႁဝ်းၶဝ် တေယၢမ်ႈငိၼ်းၸပ်းႁူၵၼ်ၵူႈၵေႃႉယူႇၶႃႈ။ မိူင်းဢမေႇရိၵၢၼ်ႇၼႆႉ ႁူဝ်ၼပ်ႉၵူၼ်းမိူင်းၶဝ် တေမီးယူႇ 332 လၢၼ်ႉဢေႃႈ။ ၼၵ်ႉၵၢၼ်လူင် တီႈမိူင်းၶဝ်တႄႉၵေႃႈ တေပဵၼ်ၶွမ်ႇပၼီႇလူင် ဢၼ်ၵဵဝ်ႇၵပ်းလူၺ်ႈပၢႆးၸၢၵ်ႈ ၵူႈသႅၼ်းသႅၼ်း မိူၼ်ၼင်ႇ ၶွမ်ႇပၼီႇၾူၼ်း ၶွမ်ႇပၼီႇၶႃး ၸိူဝ်းၼႆႉၶႃႈ။ လိူဝ်သေၼၼ်ႉၵေႃႈ မိူင်းၶဝ်ၼႆႉ ပၢႆႈဢွၵ်ႇပႃးၼမ်ႉမၼ်းမဵၼ်သေ တေႃႉတၢင်ႇၵႃႉၶၢႆ ၵူႈမိူင်းမိူင်းၶႃႈဢေႃႈ။ ဢိင်ၼိူဝ် ငိုၼ်းၶဝ်ႈ GDP ၵူၼ်းမိူင်းၶဝ် ၼပ်ႉတေႃႇၼိုင်ႈၵေႃႉၼၼ်ႉ ၶဝ်ႈ 76,000 တေႃႇလႃႇလႄႈ ပေႃးမႃးၼပ်ႉသၢင်ႈငိုၼ်းမၢၼ်ႈၼႆ တေတူၵ်းယူႇ သႅၼ်ပွင်းမၼ်း မွၵ်ႈ 1,500 သႅၼ်ၶႃႈဢေႃႈ။ မၢႆထီႉ 7 ၼႆႉ တေမီးၸိုဝ်ႈဝႃႈ မိူင်းၼေႃးဝေးၶႃႈဢေႃႈ။ မိူင်းၼေႃးဝေးၼႆႉ ပဵၼ်မိူင်းဢၼ်ၵတ်းယဵၼ်သေပိူၼ်ႈ ၼႂ်းလုမ်ႈၾႃႉၶႃႈ။ မိူင်းၼေႃးဝေးၼႆႉ ၽူႈလၵ်ႉၵူၼ်းၸူၼ်ၵေႃႈ ဢေႇတႄႉတႄႉၶႃႈဢေႃႈ။ ႁူဝ်ၼပ်ႉၵူၼ်း တေမီးယူႇ 5,400,000 ပၢႆၶႃႈဢေႃႈ။ ပဵၼ်မိူင်းဢၼ်ဢွၵ်ႇၼမ်ႉမၼ်းမဵၼ် ၼိုင်ႈမိူင်းၶႃႈ။ ၼႃႈၵၢၼ်ပိူင်လူင် တီႈမိူင်းၼေႃးဝေးတႄႉၵေႃႈ ႁဵတ်းဢွၵ်ႇႁိူဝ်းၵူႈသႅၼ်းသႅၼ်း ဢိၵ်ႇပႃးၵၢၼ်ႁႃပႃလႄႈ ၵၢၼ်ၶုတ်းထၢၼ်ႇ ၶုတ်းၶမ်း ၶုတ်းႁိၼ် ၸိူဝ်းၼႆႉၶႃႈဢေႃႈ။ ဢိင်ဢဝ်ငိုၼ်းၶဝ်ႈ ၼိုင်ႈၵေႃႉလႂ်တေႃႇ 1 ပီၼၼ်ႉ မီး 77,000 တေႃႇလႃႇလႄႈ ပေႃးမႃးၼပ်ႉငိုၼ်းမၢၼ်ႈၸိုင် တေမႅၼ်ႈ သၢင်ႈငိုၼ်းမၢၼ်ႈ 1,600 သႅၼ်ပၢႆပၢႆၶႃႈ။ မၢႆထီႉ 6 တေမီးၸိုဝ်ႈဝႃႈ မိူင်းသေႃႇတီႇဢႃႇရေႇပီးယႃးၶႃႈဢေႃႈ။ မိူင်းဢၼ်ၼႆႉ ၵမ်ႈၽွင်ႈ တေႁူႉၸၵ်းၵၼ်ဝႃႈ ပဵၼ်မိူင်းၵုၼ်ႁၢတ်ႇသၢႆးၶႃႈ။ မိူင်းၼႆႉတႄႉၵေႃႈ ႁူဝ်ၼပ်ႉၵူၼ်းၶဝ် တေမီးယူႇ 36 လၢၼ်ႉပၢႆပၢႆၶႃႈဢေႃႈ။ ပဵၼ်မိူင်းဢၼ်ဢွၵ်ႇၼမ်ႉမၼ်းမဵၼ် ၼမ်လိူဝ်သေပိူၼ်ႈၶႃႈယဝ်ႉ။ ၼႃႈၵၢၼ်ပိူင်လူင်တႄႉၵေႃႈ ႁဵတ်းဢွၵ်ႇၵႅတ်ႉ ႁဵတ်းၵၢၼ်ၵေႃႇသၢင်ႈလႄႈ ၵၢၼ်လႄႇမိူင်း ၸိူဝ်းၼႆႉၶႃႈ။ ဢိင်ဢဝ်ငိုၼ်းၶဝ်ႈ ၼိုင်ႈၵေႃႉလႂ် တေႃႇၶၢဝ်းတၢင်း 1 ပီၼၼ်ႉ မီး 78,000 တေႃႇလႃႇလႄႈ ပဵၼ်မိူင်းမၢၵ်ႈမီး မၢႆထီႉ 6 ၶႃႈဢေႃႈ။ မၢႆထီႉ 5 ၼႆႉ မီးၸိုဝ်ႈမိူင်းသဝိတ်ႉသႃႇလႅၼ်ႇၶႃႈ။ ယူႇၼိူဝ်ၵုၼ်ၵၢင်ယူးရူပ်ႉၶႃႈ။ ပဵၼ်မိူင်းဢၼ်ၵတ်းယဵၼ်သေပိူၼ်ႈ မိူင်းၼိုင်ႈၼင်ႇၵဝ်ႇၶႃႈ။ မိူင်းၶဝ်ၼႆႉ ၵူၼ်းၵိၼ်သုၵ်းၵိၼ်လၢပ်ႈၵေႃႈ ဢေႇၼႃႇၶႃႈ။ ၼႃႈၵၢၼ်ပိူင်လူင်ၶဝ်တႄႉၵေႃႈ တေႁဵတ်းၼႃႈၵၢၼ်ပၢၼ်ႇ ႁူမ်ႈပႃးႁူင်းၵၢၼ်လၢႆသႅၼ်း ဢိၵ်ႇပႃးထႅင်ႈ ႁူင်းၵၢၼ်ႁဵတ်းဢွၵ်ႇဢွမ်မွင်း လႄႈ သိူဝ်ႈၽႃႈ ၶူဝ်းၼုင်ႈတၢင်းဝၢႆး ၵူႈသႅၼ်းသႅၼ်းၼၼ်ႉယူႇၶႃႈဢေႃႈ။ ဢိင်ဢဝ်ငိုၼ်းၶဝ်ႈ ၼိုင်ႈၵေႃႉလႂ်တေႃႇပီ ဢၼ်ႁွင်ႉဝႃႈ GDP ၼၼ်ႉ မီး 84,000 တေႃႇလႃႇလႄႈ ပဵၼ်မိူင်းမၢၵ်ႈမီးလိူဝ်သေပိူၼ်ႈ မၢႆထီႉ 5 ၶႃႈဢေႃႈ။ မၢႆထီႉ 4 မၢႆထီႉ 4 မီးၸိုဝ်ႈဝႃႈ မိူင်းၵႃႇတႃႇၶႃႈ။ မိူင်းဢၼ်ၼႆႉ မိူဝ်ႈပူၼ်ႉမႃး 2022 ၼႆႉ ပဵၼ်မိူင်းဢၼ်ပိူၼ်ႈၶႄႉၶဵင်ႇမၢၵ်ႇၼင်ၵၼ် ဢၼ်ႁွင်ႉဝႃႈ World Cup ၼၼ်ႉၶႃႈဢေႃႈ။ မိူင်းဢၼ်ၼႆႉ ယူႇတၢင်းၼိူဝ်ၵုၼ်တၢင်းတူၵ်းဢေးသျႃးၶႃႈ။ ၼႂ်းလုမ်ႈၾႃႉၼႆႉ ပဵၼ်မိူင်းဢွၵ်ႇၼမ်ႉမၼ်း ၼမ်လိူဝ်သေပိူၼ်ႈ မၢႆထီႉသၢမ်ၶႃႈဢေႃႈ။ ၼႃႈၵၢၼ်ပိူင်လူင်ၶဝ်တႄႉၵေႃႈ ႁဵတ်းၵၢၼ်ႁူင်းၵၢၼ်လဵၵ်း ႁူင်းၵၢၼ်ၽိလမဵတ်ႉ ဢိၵ်ႇပႃး ႁဵတ်းဢွၵ်ႇႁိူဝ်း ၵူႈသႅၼ်းသႅၼ်း ၸိူဝ်းၼၼ်ႉၶႃႈယဝ်ႉ။ ဢိင်ဢဝ်ငိုၼ်းၶဝ်ႈ ၼိုင်ႈၵေႃႉလႂ် တေႃႇၶၢဝ်းတၢင်း 1 ပီၼၼ်ႉ မီး 112,000 တေႃႇလႃႇလႄႈ ပဵၼ်မိူင်းမၢၵ်ႈမီးလိူဝ်သေပိူၼ်ႈ မၢႆထီႉသီႇၶႃႈဢေႃႈ။ မၢႆထီႉသၢမ် မၢႆထီႉသၢမ် ပဵၼ်မိူင်းဢၢႆႇယႃႇလႅၼ်ႇၶႃႈဢေႃႈ။ မိူင်းၼႆႉ ယူႇဝႆႉၼိူဝ်ၵုၼ်ယူးရူပ်ႉ။ ႁူဝ်ၼပ်ႉၵူၼ်းမိူင်းၶဝ် တေမီးယူႇ 5 လၢၼ်ႉပၢႆပၢႆၶႃႈ။ ၼႃႈၵၢၼ်ပိူင်လူင် တီႈမိူင်းၶဝ်တႄႉၵေႃႈ ႁဵတ်းဢွၵ်ႇယႃႈယႃ ၵူႈသႅၼ်းသႅၼ်း ႁဵတ်းဢွၵ်ႇၶူဝ်းၶွင် ဢၼ်ၵဵဝ်ႇၵပ်းလူၺ်ႈပၢႆးထၢတ်ႈ ၵူႈမဵဝ်းမဵဝ်းၶႃႈ။ ၶူဝ်းၶွင် ၶွမ်ႇပိဝ်ႇတိူဝ်ႇ သေဢမ်ႇၵႃး ၵၢၼ်လႄႇဝၢၼ်ႈလႄႇမိူင်းၵေႃႈ ပဵၼ်ပိူင်လူင်ၶႃႈဢေႃႈ။ ဢိင်ဢဝ်ငိုၼ်းၶဝ်ႈ ၼိုင်ႈၵေႃႉလႂ် တေႃႇပီ မီး 124,000 တေႃႇလႃႇလႄႈ ပဵၼ်မိူင်းမၢႆထီႉသၢမ်ၶႃႈ။ မၢႆထီႉသွင် မၢႆထီႉသွင်ၼႆႉ မီးၸိုဝ်ႈဝႃႈ မိူင်းသိင်ႇၵပူဝ်ႇၶႃႈ။ မိူင်းသိင်ႇၵပူဝ်ႇၼႆႉ ယူႇဝႆႉၼိူဝ်ၵုၼ်ဢေးသျႃး ၸိုင်ႈၸၢၼ်းဝၼ်းဢွၵ်ႇၶႃႈ။ ႁူဝ်ၼပ်ႉၵူၼ်းၶဝ် တေမီးယူႇ 6 လၢၼ်ႉၸမ်ၸမ်ၶႃႈဢေႃႈ။ ၼႃႈၵၢၼ်ပိူင်လူင်တႄႉၵေႃႈ တေႁဵတ်းဢွၵ်ႇၵၢၼ်ၵဵဝ်ႇၵပ်းလူၺ်ႈ IT ၵၢၼ်ပၢၼ်ႇ ၵၢၼ်ၵေႃႇသၢင်ႈ လႄႈ ၵၢၼ်မႄးႁဵတ်းလွင်ႈမူတ်းသႂ် ၼမ်ႉမၼ်းမဵၼ် ၸိူဝ်းၼႆႉၶႃႈဢေႃႈ။ ဢိင်ဢဝ်ငိုၼ်းၶဝ်ႈ ၼိုင်ႈၵေႃႉလႂ် တေႃႇၶၢဝ်းတၢင်း 1 ပီ ဢၼ်ႁွင်ႉဝႃႈ GDP ၼၼ်ႉ မီး 138,500 တေႃႇလႃႇၶႃႈလႄႈ ပဵၼ်မိူင်းမၢၵ်ႈမီး မၢႆထီႉသွင်ၶႃႈဢေႃႈ။ မၢႆၼိုင်ႈ တေမီးၸိုဝ်ႈဝႃႈ မိူင်းလူႇသႅမ်ႇပၢတ်ႉ ၼႆၶႃႈဢေႃႈ။ မိူင်းဢၼ်ၼႆႉ ယူႇၼိူဝ်ၵုၼ်ယူးရူပ်ႉ ၼႃႈတၢင်းတူၵ်းၶႃႈ။ ႁူဝ်ၼပ်ႉၵူၼ်း တေတေႃႇတေမီး 625,000 ၵေႃႉၵူၺ်းၶႃႈဢေႃႈ။ ပဵၼ်မိူင်းဢၼ်လဵၵ်ႉလိူဝ်သေပိူၼ်ႈ ၼႂ်းမိူင်းမၢၵ်ႈမီး 10 မိူင်းၼႆႉၶႃႈဢေႃႈ။ ႁဵတ်းၵၢၼ်ပၢႆးမၢၵ်ႈမီး ၵူႈမဵဝ်းမဵဝ်းၶႃႈ။ ၼႃႈၵၢၼ်ပိူင်လူင်တႄႉၵေႃႈ တေပဵၼ်ၼႃႈၵၢၼ်ပၢၼ်ႇ ၵၢၼ်ၵေႃႇသၢင်ႈ ၵၢၼ်ၵႃႉၶၢႆ ၶိူင်ႈၸၢၵ်ႈ ၸိူဝ်းၼႆႉလႄႈၶႃႈဢေႃႈ။ ဢိင်ဢဝ်ငိုၼ်းၶဝ်ႈ ၼိုင်ႈၵေႃႉလႂ် တေႃႇၶၢဝ်းတၢင်း 1 ပီ ဢၼ်ဝႃႈ GDP ၼၼ်ႉ မီး 140,000 တေႃႇလႃႇလႄႈ ပဵၼ်မိူင်းမၢၵ်ႈမီး မၢႆထီႉၼိုင်ႈၶႃႈဢေႃႈ။ မိူင်းမၢၵ်ႈမီး 10 မိူင်း ၼႂ်းၵမ်ႇၽႃႇၼႆႉတႄႉၵေႃႈ တေသုတ်းၵႂႃႇတီႈၼႆႈယဝ်ႉၶႃႈ။ သင်ဝႃႈ ပီႈၼွင်ႉၶဝ် ၶႂ်ႈႁူႉတၢင်းႁူႉ ၵူႈပိူင်ပိူင် ပေႃးၼႆၸိုင် ယႃႇပေလိုမ်း လၢႆႉ လႄႈ သပ်ႉသၶရၢႆႉ ပၼ်ၶႃႈ။ မႂ်ႇသုင်ၶႃႈ။